ၶႃႈ။ ၼႆႉၵေႃႈပဵၼ် ဝုၼ်ႇတူဝ်ႇႁဝ်းလုတ်ႇၶဝ်ႈမႃးယဝ်ႉႁႄႉ မၼ်းၸၢင်ႈပဵၼ်ၾၢႆႇတူဝ်လဵဝ်ၵူၺ်းၶႃႈၼေႃႈ။ မၼ်းၵေႃႈတိတ်းတင်ႈဢမ်ႇလႆႈ ႁဝ်းၵေႃႈထိုင်လႆႈၸႂ်ႉပရူဝ်ႇၵရႅမ်ႇတူဝ်ၼႆႉ ယဝ်ႉၵေႃႈ လိူၵ်ႈဢဝ် ဝုၼ်ႇတူဝ်ႇႁဝ်းလုတ်ႇမႃးၼႆႉ ယဝ်ႉၵေႃႈသႂ်ႇ DVD ၼႆႉ တူဝ် USB ၼႆႉ ယဝ်ႉၵေႃႈ ပၢၼ်ႇၼႃႇၼေႃႈ။ ပေႃးပၢၼ်ႇၼႆႉ ဢၼ်မၼ်းတေၶဝ်ႈယူႇၼႂ်းမူၼ်ႉႁဝ်း ၶဝ်ႈယူႇၼႂ်းၽႅၼ်ႇ DVD မၼ်းၵေႃႈ ၼၼ်ႉႁဝ်း ပေႃးယဝ်ႉၵေႃႈ မႃးလူင်းတိတ်းတင်ႈၼႂ်း ဝိၼ်းတူဝ်း ၶွမ်းၼႃႇ မႃးတိတ်းတင်ႈၼႂ်းၶွမ်း။ ဢၼ်ႁၼ်တႃႇလဵဝ်ၼႆႉ ပဵၼ်သႂ်ႇမူၼ်ႉမၼ်းၶဝ်ႈၵႂႃႇယဝ်ႉၶႃႈၼေႃႈ။ သႂ်ႇမူၼ်ႉ DVD လူင်းဝိၼ်းတူဝ်းၶႃႈၼေႃႈ။ တေလႆႈလိူၵ်ႈ ၽႃႇသႃႇဢင်းၵိတ်ႉၼႆႉ ၽႃႇသႃႇႁႅင်းၼႆႉ ၵေႃႈလိူၵ်ႈဢဝ်ၼႆႉ ပေႃးယဝ်ႉၵေႃႈ တိတ်းတေႃႇပႆၼႃႇ။ ယဝ်ႉၵေႃႈ တူၵ်းတိတ်းတင်ႈၼႃႇ။ ႁဝ်းၵေႃႈလိူၵ်ႈ တီႈႁဝ်းတေတိတ်းတင်ႈၼၼ်ႉ ႁဝ်းတေသႂ်ႇၼႂ်း တႆးတီႈၼႆႉ တႆးသီႇၼႆႉၼႃႇ။ တီႈႁဝ်းတေသႂ်ႇၼႆႉ ႁၢၵ်ႈဝႃႈမီးၶေႃႈမုၼ်းၼႆႉ ႁဝ်းၵေႃႈတွင်ႈလူပ်းထိင်းၵွၼ်ႇၼႃႇ။ ၵေႃႈၸႂ်ႉပဵၼ်ၾေႃႇမႅတ်ႉၵေႃႈလႅဝ်ၵၼ်။ ၸိူင်ႉႁဝ်းတေသၢင်ႈ ႁဝ်းၶႂ်ႈသၢင်ႈမႂ်ႇၼႃႇ ၵေႃႈႁဝ်း ပူတ်းပႅတ်ႈၶႃႈၼေႃႈ၊ လူပ်းထိင်း လူပ်းထိင်းယဝ်ႉၵေႃႈ သၢင်ႈမႂ်ႇၵေႃႈလႆႈၼႃႇ။ သၢင်ႈမႂ်ႇၵေႃႈ တဵၵ်းတီႈၼိဝ်းၼႆႉၶႃႈၼႃႇ။ ပေႃးႁဝ်းၶႂ်ႈၽႄၼႆၵေႃႈ ႁဝ်းၵေႃႈၽႄ၊ ပေႃးဢမ်ႇၽႄၼႆၵေႃႈ တဵၵ်း ဢၢပ်ႉပလၢႆးၶႃႈၼႃႇ၊ ယိုၼ်ယၼ်ၶႃႈၼႃႇ။ ပေႃးတေသႂ်ႇၼႂ်းလႂ်ၼႆၵေႃႈ ႁဝ်းၵေႃႈလိူၵ်ႈႁႂ်ႈ ယဝ်ႉၵေႃႈတဵၵ်းတေႃႇပႆၶႃႈၼႃႇ။ မႃးတေႃႇပႆၼႆၵေႃႈ တိတ်းတင်ႈၶႃႈၼေႃႈ။ တေလႆႈပႂ်ႉႁိုင်ဢိတ်းၶႃႈၼေႃႈ။ ၵူၼ်းဢၼ်မေႃၵေႃႈ ပဵၼ်ဢၼ်ငၢႆႈၶႃႈၼေႃႈ။ ဢူဝ်ႈ မေႃၼႆႉၵေႃႈ ယၢပ်ႇၶႃႈၼေႃႈ။ ပေႃးသႂ်ႇယဝ်ႉၼႆၵေႃႈ ပႂ်ႉတေႃႇမၼ်းယဝ်ႉၼႃႇ။ ပေႃးယဝ်ႉၼႆ မၼ်းတေလပ်းၶိူင်ႈၶႃႈၼႃႇ၊ လပ်းၶိူင်ႈၶိုၼ်းပိုတ်ႇမႂ်ႇၶႃႈၼႃႇ၊ လပ်းၶိူင်ႈၶိုၼ်းပိုတ်ႇမႂ်ႇ တေလပ်းႁင်းမၼ်း ပိုတ်ႇႁင်းမၼ်းၶႃႈၼႃႇ။ ၵမ်းၼႆႉ လိူၵ်ႈၸိုဝ်ႈၶႃႈၼေႃႈ၊ ၸိုဝ်ႈႁဝ်းတေၶႂ်ႈသႂ်ႇၼႃႇ၊ ၸိုဝ်ႈၶွမ်းၶႃႈၼေႃႈ။ ႁဝ်းတေတၢင်ႇၸိုဝ်ႈၶႃႈၼႆႉ၊ ႁဝ်းလႆႈၸႂ်ၸိူင်ႉႁိုဝ် ႁဝ်းၵေႃႈသႂ်ႇၵႂႃႇၸိူင်ႉၼၼ်ၶႃႈၼေႃႈ။ ဝႃႈၸၢႆးၸၢႆးၼႆၵေႃႈယဝ်ႉ၊ ၸၢႆးသႂ်ႇၸိုဝ်ႈႁဝ်းၵေႃႈယဝ်ႉ၊ ၸွမ်းၼင်ႇႁဝ်းလႆႈၸႂ်ၶႃႈၼေႃႈ။ ႁိုဝ်ဝႃႈ ဢီႇသိူဝ်ႇၼႆႉ ဢီႇသင်ၼႆႉ ၼၼ်ႉၵေႃႈ လႅဝ်ႉတႄႇႁဝ်းၶႃႈၼေႃႈ။ သင်ၼႆၵေႃႈ လိူၵ်ႈထတ်းပႆၶႃႈၼေႃႈ။ ဢၼ်ၼႆႉ ရႁတ်ႉလွၵ်ႉၼႃႈၸေႃးၶႃႈၼေႃႈ။ ပေႃးၶႂ်ႈသႂ်ႇၵေႃႈ သႂ်ႇဝႆႉၵေႃႈလႆႈၶႃႈၼေႃႈ။ ပေႃးလွၵ်ႉၼႃႈၸေႃးၼႆႉ ပိူၼ်ႈၶဝ်ႈဢမ်ႇလႆႈၼႃႇ။ ပေႃးဢမ်ႇၶႂ်ႈသႂ်ႇၵေႃႈ တဵၵ်းထတ်းပႆ ၶၢမ်ႈၵႂႃႇလႆႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တီႈၶဝ်ယွၼ်းၶီးမၼ်းၶႃႈၼေႃႈ။ တႄႇဝႃႈ ႁဝ်းဢမ်ႇမီးၶီးမၼ်းၼႃႇၵေႃႈ တဵၵ်းထတ်းပႆၶႃႈၼေႃႈ။ ပေႃးဢမ်ႇမီးၶီးမၼ်း ၵေႃႈတဵၵ်းထတ်းပႆ။ ၼၼ်ႉၵေႃႈ ဢပ်ႉတဵတ်ႉၶႃႈၼေႃႈ။ ၵေႃႈလိူၵ်ႈထႅဝ်လၢင်ႇသုတ်း ၸင်ႇၵွႆႈဢပ်ႉတဵတ်ႉၶႃႈၼေႃႈ။ ၶၢဝ်းယၢမ်းမၼ်းၼႆႉၵေႃႈ လမ်ႇလွင်ႈမိူၼ်ၵၼ်ၶႃႈၼႃႇ။ ဝၼ်းမၼ်း ၶၢဝ်းယၢမ်းမၼ်းၵေႃႈ ႁႂ်ႈမၼ်းထုၵ်ႇၶႃႈၼေႃႈ။ ႁၢၵ်ႇဝႃႈမၼ်းထုၵ်ႇၼႆ ပေႃးႁဝ်းလဵၼ်ႈၼႅတ်ႉၼႆ မၼ်းမီးပၼ်ႁႃၶႃႈၼေႃႈ။ ၼႆႉ ပေႃးမီးသၼ်ယၢၼ်းၼႅတ်ႉၼႆၵေႃႈ ႁဝ်းၸႂ်ႉသၼ်ယၢၼ်းဝၢႆႇၾၢႆႇလႆႈ ႁဝ်းၵေႃႈသႂ်ႇဝႆႉရႁတ်ႉ မၼ်းၵေႃႈမီးဝႆႉလႆႈၶႃႈၼေႃႈ။ ႁၢၵ်ႇဝႃႈမီးၼႆၵေႃႈ တေထတ်းပႆၶႃႈၼေႃႈ။ တေႃႇပႆ တေႃႇပႆ။ မၢင်ဝၼ်းၵေႃႈ တေၶၢၼ်ႉဢေႈ။ ပေႃးတိတ်းတင်ႈယဝ်ႉၼႆ ၶွမ်းႁဝ်းလႆႈ ပေႃးဝႃႈ ဝုၼ်းတူဝ်းႁဝ်း မၼ်းပဵၼ်ၵၢၼ်ထူတ်းလွင်းၸႂ်ႉၼေႃႈ၊ ထူတ်းလွင်းၸႂ်ႉတူၺ်းၵူၺ်း မၼ်း တႄႇဝႃႈ ႁဝ်းသိုဝ်ႉမႃးၼႆလႄႈ ႁဝ်းတွင်ႈလူဝ်ႇသႂ်ႇၶီး ဢၼ်လႂ်မၢင်ယၢင်ႇၵၼ်ၼေႃႈ၊ ၶီးမၼ်းဝႃႈ ၶီးဝုၼ်းတူဝ်းမၼ်းၶႃႈၼႃႇ။ ႁဝ်းတွင်ႈၸႂ်ႉပရူဝ်ႇၵရႅမ်ႇဢိၵ်ႇထႅင်ႈဢၼ်ၶႃႈၼေႃႈ၊ ၶဝ်ႁွင်ႉဝုၼ်းတူဝ်း လူဝ်ႇတႃႇၼႆႉၶႃႈၼေႃႈ။ ပရူဝ်ႇၵရႅမ်ႇတူဝ်ၼႆႉၶႃႈၼေႃႈ။ ႁဝ်းၵေႃႈတေဢဝ်ပရူဝ်ႇၵရႅမ်ႇတူဝ်ၼႆႉမႃးသႂ်ႇၶႃႈၼႃႇ။ မၼ်း ပရူဝ်ႇၵရႅမ်ႇတူဝ်ၼႆႉ မၼ်းၵေႃႈၵႄႈလႆႈ ဝုၼ်းတူဝ်းပဵၼ်လၢႆဢၼ်ၶႃႈၼေႃႈ။ ဢဝ်ပဵၼ်ၶွမ်း ပဵၼ်လၢႆၶိူင်ႈၶႃႈၼေႃႈ။ ပေႃးႁဝ်းသႂ်ႇတူဝ်ၼႆႉယဝ်ႉၼႆၵေႃႈ ဝုၼ်းတူဝ်းႁဝ်းတေၸႂ်ႉလႆႈ မီးဝၼ်းမူတ်းဢႃႇယုၶႃႈၼေႃႈ။ မီးဝၼ်းမူတ်း ဢသၢၵ်ႈမၼ်းၶႃႈၼေႃႈ၊ တႅတ်ႉတၢၼ်းမၼ်းၶႃႈၼေႃႈ။ ဝႃႈသႂ်ႇယဝ်ႉၼႆၵေႃႈ ၶိုၼ်းမီးလပ်းၶိူင်ႈပိုတ်ႇမႂ်ႇၶႃႈၼေႃႈ။ ပိုတ်ႇမႂ်ႇ ၶႂ်ႈပိုတ်ႇမႂ်ႇၼႆၵေႃႈ ပိၵ်ႉပႅတ်ႈၵေႃႈလႆႈၶႃႈၼေႃႈ။